မၼ်းၵေႃႈတေလွမ်ႉႁူဝ်ႉၽႅၼ်ႇလိၼ်ႁဝ်းၼေႃႈ။ မိူၼ်ၸိူင်ႉၼင်ႇ သၢႆမူႇၸေႊၼႆႉ သၢႆလွႆ သၢႆလဝ်ႉၵၢႆႇၼႆႉ သၢႆမိူင်းလႃးၼႆႉ သၢႆပၢင်သၢင်းၼႆႉ ဢၼ်ၼၼ်ႉ တီႈမၼ်းလႅမ်ႉလွမ်ႉၶဝ်ႈမႃးၼႆႉ ဢၼ်ၼၼ်ႉပဵၼ်ဢႃႇၼႃႇၸၵ်ႉၶွင်မၼ်းၼႃႇ။ ႁဝ်းတေႁဵတ်းၵေႃႈဢမ်ႇလႆႈ။ ဢၼ်ၼၼ်ႉ ၶႄႇလႆႈၵႂႃႇ ပေႃးဝႃႈဢၼ်ၼၼ်ႉ ဢဝ်လၢႆးငမ်းယဵၼ်ၼႆႉ ဢမ်ႇလူဝ်ႇသိင်ႇႁႅင်းသိုၵ်းသေၵေႃႉ ၶႄႇၼႆႉ လႆႈၽႅၼ်ႇလိၼ်ဢဝ်ၵႂႃႇ။ ၵႃႈၼၼ်ႉ တီႈလႂ်မၼ်းမီးပၢင်တိုၵ်း မၼ်းၵေႃႈလူဝ်ႇလႆႈၽွၼ်းလီၼႂ်းပၢင်တိုၵ်းၼၼ်ႉၼေႃႈ။ သူင်ႇၵွင်ႈမၼ်းၶၢႆပၼ်ၼႆႉ ၵႃႈၼႂ်းဝၼ်းသူင်ႇၵွင်ႈပၼ်ၼႃႇ ၵူၼ်းၵေႃႉလႆႈၵွင်ႈတီႈၶႄႇမႃး တေမီးႁႅင်းဢႃႈ။ ပေႃးၵူၼ်းၵေႃႉလႆႈၵွင်ႈတီႈၶႄႇမႃးမီးႁႅင်း မၼ်းၵေႃႈလႆႈၵုမ်းၼႃႈတီႈ။ ပေႃးၵုမ်းၼႃႈတီႈယဝ်ႉၼႆ ၶႄႇၵေႃႈဢဝ်ၶိူင်ႈၸၢၵ်ႈမၼ်းမႃးလူင်းတိုၼ်းလၢင်း ဢဝ်ၶိူင်ႈၸၢၵ်ႈမႃးႁဵတ်း ဢဝ်လူတ်ႉပႅၵ်ႉၶူဝ်းမႃးၼႆ လူတ်ႉထူဝ်းလူတ်ႉထႆၼႆ လူတ်ႉၶုတ်းလိၼ်ၼႆ ႁူႉၸၵ်းၵူႈလွင်ႈ ဢၼ်ၼၼ်ႉဢဝ်မႃးတမ်းဝႆႉ ၼၼ်ႉပဵၼ်ၶွင်ၶႄႇဢႃႈ။ ၵႃႈၼၼ်ႉ ဢဝ်ၶူဝ်းၶွင်တႂ်ႈလိၼ်ႁဝ်းဢွၵ်ႇၵႂႃႇၼႆ လႅၼ်ႈၸူးၶႄႇမူတ်းယဝ်ႉၶႃႈၼႃႇ။ ဢၼ်ၼၼ်ႉၶႄႇႁဵတ်းၼႃႇ ဢမ်ႇလႆႈၸႂ်ႉမၢၵ်ႇၵွင်ႈ ဢမ်ႇလႆႈၸႂ်ႉသိုၵ်းၶႃႈဝႃႈၼေႃႈ ဢမ်ႇလႆႈၸႂ်ႉႁႅင်းသိုၵ်း ၸႂ်ႉၺၢၼ်ႇမၼ်းႁဵတ်းၵၢၼ်ၼႃႇ ၶႄႇၼႆႉၼႃႇ ၸႂ်ႉၺၢၼ်ႇမၼ်းႁဵတ်းၵၢၼ်။ ၵမ်းၼႆႉ ၵၢၼ်ၽုၵ်ႇၵၢၼ်သွမ်ႈၼႆႉ ၵူၼ်းမိူင်းၶႃႈၼႆႉ ၸိူဝ်ႉၶဝ်ႈယင်းလႄႈ သိုဝ်ႉၸိူဝ်ႉၶဝ်ႈမိူင်းၶႄႇမႃးၽုၵ်ႇၼႃႇ ၽၼ်းၶဝ်ႈဝၢၼ်တင်းမူတ်းလႄႈၼႃႇ။ ၶဝ်ႈၶႄႇၵေႃႈ သိုဝ်ႉၶဝ်ႈၶႄႇ မိူင်းၶႄႇ မိူင်းထႆးၼေႃႈ မိူင်းၶႄႇၵေႃႈၼမ်။ ၵႃႈၼႆႉဝႃႈ ၶဝ်ႈၶႄႇမႃးၼႆႉ မီးဢေႃးၸႃႇၼႆႉ ၵူႈၸိူဝ်ႉၵူႈလွင်ႈ ၶွင်ၶႄႇဢႃႈ။ ၼႂ်းၶႄႇၼႆႉ လႆႈၽွၼ်းလီၵႂႃႇတင်းၼမ်တင်းလၢႆ။ ၵႃႈၼႆႉ ပေႃးဝႃႈၶၢႆၼႆႉ ၶၢႆၸိူဝ်းမႃးမိူင်းထႆး ၼႂ်းမိူင်းထႆးၼႆႉ ဢမ်ႇပေႃးႁပ်ႉသိုဝ်ႉ။ မိူင်းထႆး သူၼ်ႇယႂ်ႇၶၢႆပၼ်ၶႄႇ။ ပေႃးၶၢႆဢၼ်ၼႆႉ ၵမ်းၼႆႉ ၸိူဝ်းမၼ်းၶၢႆၵႃႈၼႃႇ။ ပေႃးႁဝ်းပဵၼ်ၶဝ်ႈၶႄႇ ပဵၼ်ၶဝ်ႈပိူၵ်ႇၶဝ်ႈသၢၼ်ၼႆၵေႃႈ ၶၢႆမၼ်း ၶၢႆသိုဝ်ႉပေႃးၼႃႇ ၵမ်းၼႆႉ ၶႄႇၼႆႉ ၼင်ႇႁိုဝ်တေဢမ်ႇမီးႁႅင်းငိုၼ်း ႁႅင်းၺၢၼ်ႇ ၼင်ႇႁိုဝ်တေဢမ်ႇလုၵ်ႉၶိုၼ်ႈလႆႈ။ ႁဝ်း မိူၼ်ၸိူင်ႉႁဝ်းၶႃႈၵႂႃႇသိုဝ်ႉ ၸိူဝ်ႉၶဝ်ႈၶႄႇမႃးႁဵတ်းဢဝ်ၼႆႉ ၶႄႇၼႆႉ မေႃႁဵတ်းၸိူဝ်ႉၶဝ်ႈၶႄႇတူႉ ဢဝ်ၸိူဝ်ႉၶဝ်ႈၶႄႇတူႉၼၼ်ႉမႃးပွႆႇၶၢႆဢႃႈ ၶၢႆၵႃႈယႂ်ႇၶၼ်လူင်ၼႃႇ ၼိုင်ႈထူင်ၼႆႉ 2-3 သႅၼ် ၶၢႆဢႃႈ။ ၵူၼ်းဢႃႈ မိူဝ်ႈၽုၵ်ႇ ၽုၵ်ႇၵေႃႈဢမ်ႇပဵၼ်ဢမ်ႇဢွၵ်ႇ ၼႂ်းၶၢဝ်းတၢင်းပီၼႆႉ မၼ်းသုမ်း ၼိုင်ႈ သုမ်းၵႃႈၸၢၵ်ႈထႆမၼ်း၊ သွင် သုမ်းၶၢဝ်းယၢမ်းမၼ်း၊ သၢမ် သုမ်းငိုၼ်းၵႃႈၶဝ်ႈၶႄႇမၼ်း။ ၶဝ်ႈၶႄႇမၼ်းသိုဝ်ႉမႃးၵေႃႈ သုမ်းငိုၼ်းၼေႃႈ၊ ၵႃႈၸၢၵ်ႈမၼ်းၵေႃႈ ၸၢင်ႈမၼ်းသုမ်းငိုၼ်းၼေႃႈ၊ ၶၢဝ်းယၢမ်းတႃႇမၼ်းတေလႆႈႁဵတ်းၵၢၼ်တႃႇပီၼိုင်ႈ မၼ်းၵေႃႈသုမ်းၵႂႃႇ မၼ်းၵေႃႈၽုၵ်ႇဝႆႉၶႃႈၼႃႇ၊ ၽုၵ်ႇဝႆႉဢမ်ႇဢွၵ်ႇၶႃႈၵမ်းၼႆႉ။ ဢၼ်ၼႆႉ ၶႄႇႁဵတ်းပၼ်ႁဝ်း ၶႄႇႁဵတ်းပၼ်ႁဝ်း။ ၵမ်းၼႆႉ ပေႃးဝႃႈမၼ်းဢွၵ်ႇမႃးပဵၼ်ယဝ်ႉ ၵႂႃႇၶၢႆတေႃႇမၼ်း သိုဝ်ႉပေႃးပေႃးၵမ်းၼႆႉ ပေႃးသူၶၢႆလႆႈ ၶၢႆဢမ်ႇၶၢႆလႆႈၵေႃႈ ပႅတ်ႈလၢႆၵေႃႈ ႁဵတ်းၼႆထႅင်ႈၵမ်းၼႆႉၼႃႇ။ ၵူႈၸိူဝ်ႉၵူႈလွင်ႈ ႁဝ်းလႆႈႁၼ်မၼ်းၼႃႇ။ ၵမ်းၼႆႉ မၼ်းၼႃႇ ၽိသေၼႆႉ ၼႂ်းၼႃႈတီႈၼႆႉ မၼ်းမီးတူဝ်တႅၼ်းၶွင်မၼ်းယူႇ တူဝ်တႅၼ်းၵဝ်ႈၵၢင်ႉ မႃး ၶႄႇၶႂ်ႈလူင်းတိုၼ်းလၢင်းတီႈၼႆႈ ၵဝ်ႈၵၢင်ႉၵေႃႈ တေပုၼ်ႈၽွၼ်းၼႆႉ ဢဝ်ႁူမ်ႇလူမ်ႈၼႃႇ ဢဝ်ၼႃႈလိၼ် ဢၼ်ၼႆႉ ၽုၵ်ႇၶဝ်ႈၶႄႇၼႆႉ တႃႇတေမိူဝ်းႁဵတ်းဢႃႁၢၼ်သတ်းၶဝ်ၼၼ်ႉ ၽုၵ်ႇတႅင်တမ်ႇပူႇၼႆႉ ၽုၵ်ႇၵူၺ်ႈႁွမ်ၼႆႉ ဢဝ်ငိုၼ်းၼႆႉပၼ်မႃးၵူဝ်းၵၢင်ႉ၊ ၵူဝ်းၵၢင်ႉၼႆႉ ဢဝ်ငိုၼ်းဢွၵ်ႇမႃးတဵၵ်းသိုဝ်ႉတဵၵ်းၶၢႆၵူၼ်းဝၢၼ်ႈ။ ၵမ်းလိုၼ်းသုတ်းမႃးၼႆႉ ၸဝ်ႈတိုၼ်းလၢင်းၼႆႉ ပဵၼ်ၶႄႇ ၵဝ်ႈၵူဝ်းၵၢင်ႉၼၼ်ႉၵေႃႈ ႁဵတ်းၵၢၼ်ပၼ်ၶႃႈ။ ဢၼ်ၼၼ်ႉၵေႃႈ ၶႄႇႁဵတ်းပၼ်ႁဝ်းၼၼ်ႉ ၼၼ်ႉပဵၼ်ၶႄႇၶႃႈၼႃႇ ၶႄႇႁဵတ်းၽႅၼ်ၵၢၼ်ၶႄႇ။ ဝႆႉၼၼ်ႉၼႃႇ ၵမ်းၼႆႉ ၵူၼ်းၶိူဝ်းလႂ်ဢိုၼ်လႆႈဢိုၼ်ဢဝ်ဝႆႉ၊ ၵူၼ်းၶိူဝ်းလႂ်ဢမ်ႇဢိုၼ်လႆႈ သိုဝ်ႉဝႆႉ၊ ၵူၼ်းၶိူဝ်းလႂ်သိုဝ်ႉၵေႃႈဢမ်ႇလႆႈ ဢိုၼ်ၵေႃႈဢမ်ႇလႆႈ ဢဝ်တၢႆဝႆႉလႄႈ ပၢႆႈဢွၵ်ႇ ပၢႆႈဢွၵ်ႇ ပၢႆႈဢွၵ်ႇ။ ၵမ်းလိုၼ်းသုတ်းမႃး ဢဝ်ၶႄႇၼႆႉမႃးယူႇ။ ပေႃးဝႃႈလိၵ်ႈၶႄႇလၢႆးၸၢႆးၶၢႆႉၼႆႉ မီးၽႂ်ၵႂႃႇႁတ်းႁဵတ်းသင်ဢႃႈၼႃႇ။ ပေႃးဝႃႈမၼ်းၵႂႃႇႁဵတ်း ၵူၼ်းၶိူဝ်းၶႄႇၶဝ်ၼႆႉ ၵႂႃႇႁဵတ်းၶႄႇၶဝ်ၼႆႉ ဢမ်ႇလႆႈ။ ဢဝ်ၸုမ်းၼႆႉမႃးမၢင်ႉဝႆႉလႄႈ ဢဝ်ၸုမ်းၼႆႉမႃးတၢပ်ႇဝႆႉလႄႈ ၼႃႇ ၶႄႇၼႆႉ ဝၢင်းမၢၵ်ႇမၼ်းမႃးၸိူင်ႉၼႆ။ တႄႇဝႃႈ မိူင်းႁဝ်းၶႃႈၼႆႉ သုတ်းထူၼ်ႈလင်ထွႆလင် ဢၼ်ၼႆႉ ဢမ်ႇၸၢင်ႈႁိုဝ် မၼ်းမႃး မႃး ပေႃးဢမ်ႇၶႂ်ႈပၢႆႈၵေႃႈ လူဝ်ႇယူႇႁူမ်ႈၸွမ်း ယူႇႁူမ်ႈၸွမ်းၶဝ်ၵေႃႈ ႁဵတ်းၸွမ်းၶဝ် တႅမ်ႈလိၵ်ႈၶႄႇ လုၵ်ႈၶဝ်ၵေႃႈ လၢတ်ႈၵႂၢမ်းၶႄႇ သီႇသီႇသီႇသေႃး ၶႄႇၵေႃႈ တေၸႂ်ႉလွၵ်းလၢႆးၼႆႉၶႃႈ ၵမ်းၼႆႉၼႃႇ။ ဢဝ်ဝႃႈ ပၢႆးမၢၵ်ႈမီးၼႆႉ မၼ်းဢိုၼ်ပႅတ်ႈတင်းမူတ်းဢႃႈၼႃႇ။ ပေႃးပၢႆးမၢၵ်ႈမီးၼႆႉၼႃႇ ဢမ်ႇဝႃႈႁဝ်းတေမီးသင်ၵႂႃႇၶၢႆတေႃႇမၼ်းၵေႃႈယဝ်ႉ တဵၵ်းၵႃႈၶၼ်ပေႃးပေႃးလႆႈဢႃႈ။ ၵမ်းၼႆႉ မၼ်းႁဵတ်းႁႂ်ႈႁဝ်းၶႃႈၵူၼ်းမိူင်းၶဝ်ၼႆႉ ယူႇယၢပ်ႇၵိၼ်ယၢပ်ႇၵွတ်ႇၽၢၼ်ၼႃႇ။ သမ်ႉပၼ်ႁႅင်းလူင်ပွင်ၸိုင်ႈ ပၼ်ႁႅင်းၸုမ်းယိပ်းၵွင်ႈၵၢင်ႇ ႁႂ်ႈမီးႁႅင်းတဵၵ်းၵူၼ်းမိူင်းၼႆႉ ၵူၼ်းမိူင်းယူႇလႆႈပၢႆႈၵႂႃႇၸုမ်းမၼ်း။ ပေႃးပၢႆႈၸူးၶႄႇဢႃႈၼႆ မၼ်းယဝ်ႉၵႂႃႇၶၢင်ႈၶွၵ်ႈဝႆႉ ၼၼ်ႉၵေႃႈ သူင်ႇပွၵ်ႈမႃးၶိုၼ်း မီးတၢင်းလိူၵ်ႈၵမ်းၼႆႉၼႃႇ။ ပေႃးယူႇၼႂ်းမိူင်းၶႄႇ ပေႃးလွတ်ႈၵႂႃႇၵေႃႈလွတ်ႈ ပေႃးလွတ်ႈလႆႈၵေႃႈလွတ်ႈလႆႈ ပေႃးမီးၼႃႈၵၢၼ်တၢင်းငၢၼ်းလီၵေႃႈ ၺႃးပေႃႈလဵင်ႉမႄႈလဵင်ႉလီၵေႃႈ လွတ်ႈၵႂႃႇႁႄ။ ပေႃးၵႂႃႇၺႃးပေႃႈလဵင်ႉမႄႈလဵင်ႉလီၵေႃႈ ၶိုၼ်းၺႃးတမ်းရူတ်ႇၶႄႇၼႃႇ ယႄးၶႄႇ ၶိုၼ်းယွမ်းမႃးသူင်ႇပွၵ်ႈမိူင်းႁဝ်း သူင်ႇပွၵ်ႈမိူင်းႁဝ်း ၵမ်းၼႆႉ ပွႆႇၸၢဝ်းၶိူဝ်းၸိူဝ်းယိပ်းၵွင်ႈၵၢင်ႇၼႂ်းမိူင်းႁဝ်း တဵၵ်းတဵင်ႁႅင်း ၵမ်းၼႆႉ ၶဝ်ၸိူဝ်းၼၼ်ႉၵေႃႈ မႃးယူႇဢမ်ႇလႆႈ ပၢႆႈၵႂႃႇၸူးမိူင်းထႆး မၢင်ၵေႃႉၵေႃႈ ပၢႆႈၸူးမိူင်းလၢဝ်း ႁဵတ်းၼႆ ၵမ်းၼႆႉ ပေႃးၼၼ်ယဝ်ႉၼႆ ဢဝ်ၵူၼ်းၶိူဝ်းၶႄႇၼႆႉ ၽႄမႃး ၽႄမႃး ဢဝ်တူဝ်တႅၼ်းၶႄႇၼႆႉ ပွႆႇမႃး ပွႆႇမႃးၼႆႉ ဢၼ်ၼႆႉ လွၵ်းလၢႆးၶႄႇ ဢမ်ႇလူဝ်ႇတိုၵ်းၶႃႈၼႃႇ။ ၶႄႇၼႆႉ ဢမ်ႇၸႂ်ႈလွၵ်းလၢႆးၽႅၼ်ၵၢၼ်တိုၵ်း။ ၶႄႇၼႆႉ တေႃႇသူႈဢမေႇရိၵၢၼ်ႇၵေႃႈ ဢမ်ႇတိုၵ်းၶႃႈၼႃႇ။ ၶႄႇၼႆႉ ဢမ်ႇတိုၵ်းဢမေႇရိၵၢၼ်ႇ ယွၼ်ႉပိူဝ်ႈ ပေႃးတိုၵ်းဢမေႇရိၵၢၼ်ႇၼႆႉ မၼ်းပေႉၶႃႈလႄႈၼႃႇ။ ဢမေႇရိၵၢၼ်ႇၼႆႉ ၼိုင်ႈ မီးဝႆႉယူးရူပ်ႉ၊ သွင် မီးဝႆႉၵျႃႇပၢၼ်ႇ၊ မီးဝႆႉၵဝ်းလီတႂ်ႈ၊ မီးဝႆႉဢေႃႉသတြေးလီးယႃး မီးဝႆႉလၢႆလၢႆမိူင်းၶႃႈၼေႃႈ၊ မီးဝႆႉၼိဝ်းၸီးလႅၼ်း ၸိူဝ်းၼႆႉ တႃႇတေမၢင်ႉၶႄႇ၊ မီးဝႆႉပႃးတင်းၾိလိပ်ႉပိၼ်း မီးဝႆႉပႃးတင်း မိူၼ်ၸိူင်ႉၼင်ႇ ထၢႆႇဝၼ်း ၸိူဝ်းၼႆႉ ၽွမ်ႉတေၶႄႇ ၽွမ်ႉတေမၢင်ႉၶႄႇ ပေႃးဝႃႈၶႄႇၼႆႉ ၵႂႃႇတိုၵ်းဢမေႇရိၵၢၼ်ႇ။ ၸင်ႇဝႃႈ ၶႄႇၼႆႉ ဢမ်ႇယွမ်းၵႂႃႇယုင်ႈၸွမ်းဢမေႇရိၵၢၼ်ႇ ၼင်ႇၼၼ်ၼႆၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းတီႈၼႆႈၼႆႉ ၶႄႇၼႆႉပဵၼ်ဢၼ်ၼႃႈလီၵူဝ် လိူဝ်သေဢမေႇရိၵၢၼ်ႇၶႃႈၼႃႇ။ ဢမေႇရိၵၢၼ်ႇၼႆႉ ပေႃးဝႃႈမၼ်းတိုၵ်းၼႆၵေႃႈ မၼ်းၵေႃႈတိုၵ်းၶႃႈလႄႈ မၼ်းၵေႃႈႁဵတ်းႁၢႆႉၽႂ်။ ပေႃးဝႃႈမၼ်းၵေႃႈၵုမ်းၵမ်လႆႈၼႆၵေႃႈ မိူင်းၼၼ်ႉၵေႃႈၶိုၼ်ႈယႂ်ႇၸွမ်းမၼ်းဢႃႈ။ ၶႄႇၼႆႉ ဢမ်ႇလႆႈၶႃႈ ပေႃးဝႃႈၵုမ်းၵမ်လႆႈပုပ်ႉၼႆ မႂ်းတေလႆႈထွမ်ႇၵႂႃႇဝႆႉၼႃႇ။ မိူင်းသူၵွတ်ႇၽႃႇပဵၼ်လွင်ႈၶွင်သူ၊ ၽူႈၼမ်းသူပေႉၵိၼ်သူပဵၼ်လွင်ႈၶွင်သူ၊ သူမီးၶဝ်ႈၵိၼ်ပဵၼ်လွင်ႈၶွင်သူ။ ၵူၺ်းၵႃႈ တႃႇၶဝ်လူဝ်ႇမၢၵ်ႈမီး လူဝ်ႇသထေး လူဝ်ႇယူႇလီၵတ်းယဵၼ်ၼႃႇ ၼႃႇ ၶႄႇၼႆႉ လွၵ်းလၢႆးမၼ်းၸိူင်ႉၼႆ။ မၼ်းဢမ်ႇၸႂ်ႈတူၺ်းၶဝ်လႄႈဝႃႈ ၵူၼ်းမိူင်းမၢၼ်ႈႁဝ်းၶႃႈ မၼ်းႁုင်တုမ်တူႉႁဝ်းၼႆႉ ဢိုပ်းၶဝ်ႈဢိုပ်းၵိူဝ် ပၢႆႈတင်းႁေႃတင်းၸၢၼ်းၼႃႇ ၶႄႇတႃႇၽီမီးၼႂ်းမၢၵ်ႇတၢင်းၶႃႈ ၸိူင်ႉၼၼ်။ တွင်းဝႃႈ ပေႃးၶႃႈမႃးတူၺ်းတီႈၼႆႈၼႆႉ ႁဵတ်းသင်လႄႈ ၶႃႈထိုင်လၢတ်ႈဝႃႈ ၶႄႇၼႆႉလီၵူဝ် မၼ်းလီၵူဝ်။